ဢိင်ဢဝ်ယၢမ်းၸိူင်ႉၼႆလႄႈ တၵႃႇပေႃႈဢွၵ်ႇမႄႈဢွၵ်ႇႁဝ်းၶဝ်ၵေႃႈ တေဢွၼ်ၵၼ်ႁူႉ တေဢွၼ်ၵၼ်ႁၼ်လႄႈ လႆႈငိၼ်းၵၼ်တင်းၼမ်တင်းလၢႆၶႃႈၼေႃႈ။ ၵဵဝ်ႇလူၺ်ႈၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၵပ်းၵၢႆႇလူၺ်ႈလွင်ႈၼၢင်းယိင်းၸိူဝ်းၼႆႉၶႃႈၼႃႇ။ ၵဵဝ်ႇလူၺ်ႈတၼ်ႇႁႃႇၵိလေႇသႃႇ ဢၼ်ၽၢၼ်ႇပဵၼ်ႁဵတ်းပဵၼ် ႁႂ်ႈၶဝ်ၸဝ်ႈပေႃးလႆႈပဵၼ်ၸိူင်ႉၼၼ်ၵႂႃႇၼၼ်ႉၼႆႉ ၸဝ်ႈရႁၢၼ်းပုထုၸၼ်ႇၸိူဝ်းၼႆႉ ႁဝ်းၸဝ်ႈၶႃႈတၵႃႇ သမ်ႉတေလႆႈဝႆႉၸႂ်ၼပ်ႉထိုဝ် ၼိူဝ်ၸဝ်ႈရႁၢၼ်းပုထုၸၼ်ႇၶဝ်ၸဝ်ႈၸိူဝ်းၼႆႉ ၸိူင်ႉႁိုဝ်ၶႃႈလႃႇၼႆ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၵႂႃႇၶႃႈၼေႃႈ။ ဢၼ်ၵဵဝ်ႇလူၺ်ႈလွင်ႈၼႆႉၼႆႉ မိူဝ်ႈပၢၼ်ယၢမ်းၼင်ႇၼၼ်ၼၼ်ႉၼႆႉ ၶုၼ်ႁေႃၶမ်းမိလိၼ်ႇတၼႆႉ မၼ်းၸဝ်ႈလႆႈတွင်ႈထၢမ်ၸဝ်ႈၼႃႇၵသေႇၼလႄႈ ၸဝ်ႈၼႃႇၵသေႇၼၵေႃႈ ၸင်ႇလႆႈတွပ်ႇဝႆႉ ၸိူင်ႉၼင်ႇၼႆၶႃႈဢေႃႈ။ မၢႆၼိုင်ႈၼၼ်ႉၼႆႉ ၼမ်ႉဢုၼ်ႇဢၼ်ၽူတ်းလိူတ်ႇ ဢၼ်ၽူတ်းလိူတ်ႇယူႇၼၼ်ႉၼႆၶႃႈ။ ပဵၼ်သမ်ႉဝႃႈ မၼ်းမႆႈၼႃႇသေတႃႉၵေႃႈ ပေႃးႁူတ်းသႂ်ႇ တီႈထၢၼ်ႇၾႆးလႅင်ၼၼ်ႉၼႆႉ တၵ်းဢဝ်တၢႆလႆႈထၢၼ်ႇၾႆးၼၼ်ႉယူႇၼႆၶႃႈဢေႃႈ။ သွင်ၵေႃႈ ၼမ်ႉၼွင်ဢၼ်မီးၵူမ်ႇၼၼ်ႉ ပဵၵ်ႉသမ်ႉဝႃႈ မၼ်းၶုၼ်ႇလႅင်ယူႇသေတႃႉၵေႃႈ မၼ်းတေသုၵ်ႈသီပႅတ်ႈ ၽၢႆလူင်ဢၼ်မဵၼ်ယူႇၼၼ်ႉၼႆၶႃႈဢေႃႈ။ မၢႆသၢမ် မၢၵ်ႇမႆႉဢၼ်ၼဝ်ႈဝႆႉၽၢႆႇၼိုင်ႈတၢင်းၼိုင်ႈၼၼ်ႉ ပဵၵ်ႉသမ်ႉဝႃႈ မၼ်းၼဝ်ႈဝႆႉပဵၼ်ၽၢၵ်ႇဝႃႈၼႆသေတႃႉၵေႃႈ သမ်ႉထႅင်ႈၽၢၵ်ႇၼိုင်ႈၼၼ်ႉ သင်ဝႃႈႁဝ်းလိူၵ်ႈၵိၼ်ၽၢၵ်ႇဢၼ်ဢမ်ႇၼဝ်ႈၼၼ်ႉၼႆ တၵ်းတေႁဵတ်းႁႂ်ႈ လွင်ႈတွင်ႉမႆႈႁဝ်းၼၼ်ႉ ႁၢႆလႆႈယူႇၼႆၶႃႈ။ ၶိုၼ်းၶႂ်ႈသပ်းလႅင်းၼႄထႅင်ႈ ဢိတ်းဢွၼ်ႇပွတ်းတွၼ်ႈၼိုင်ႈၶႃႈ။ မၢႆၼိုင်ႈၼႆႉၼႆႉ သင်ဝႃႈႁဝ်းထၢင်ႇၵိလေႇသႃႇ ဢၼ်မီးတီႈၸဝ်ႈရႁၢၼ်းပုထုၸၼ်ႇၶဝ်ၼၼ်ႉ မၼ်းမႆႈႁႅင်း မိူၼ်ၼမ်ႉဢုၼ်ႇၽူတ်ႉယူႇၼၼ်ႉ ပေႃးဝႃႈၼႆ ႁဝ်းၶိုၼ်းမႃးတႅၵ်ႈၼိူင်းတူၺ်း တၢင်းၵိလေႇသႃႇ ဢၼ်မီးတီႈတူဝ်ၸဝ်ႈၵဝ်ႇသေ ဢၼ်ငၢႆးမိူၼ်ၼင်ႇထၢၼ်ႇၾႆးၼၼ်ႉၶႃႈလႄႈၼေႃႈ။ ၼင်ႇၼၼ်သေလႄႈ ၼပ်ႉယၢင်ႇၵႂႃႇၶႃႈလႄႈ။ ၵမ်းၼႆႉ မၢႆသွင် သင်ဝႃႈႁဝ်းထၢင်ႇသိၼ်သီႇလ ၸဝ်ႈရႁၢၼ်းပုထုၸၼ်ႇၶဝ်ၼၼ်ႉ ၶုၼ်ၸဝ်ႈၼႆၵေႃႈ ႁဝ်းဝႆႉမိူၼ်ၼင်ႇ ၼွင်ၼမ်ႉဢၼ်မီးၵူမ်ႇဢူင်ၼၼ်ႉၼႆ ၶိုၼ်းမႃးထတ်းတူၺ်းတီႈ ၶိုၼ်းမႃးထတ်းသေ တႅၵ်ႈၼိူင်းတူၺ်း တၢင်းၽိတ်းဢၼ်မီးတီႈတူဝ်ၸဝ်ႈၵဝ်ႇ ဢၼ်မိူၼ်ၾႆးလူင်ၼၼ်ႉသေ သိုပ်ႇၼပ်ႉယမ်ၵႂႃႇၶႃႈလႄႈ။ ၵမ်းၼႆႉ ၶေႃႈမၢႆသၢမ် သင်ဝႃႈႁဝ်းထၢင်ႇသိၼ်သီႇလ ၸဝ်ႈရႁၢၼ်းပုထုၸၼ်ႇၶဝ်ၼၼ်ႉ ႁဝ်းမီးလွင်ႈထၢင်ႇထိူမ်သေလွင်ႈသေမဵဝ်းၼႆၵေႃႈ ဝႆႉမိူၼ်ၼင်ႇမၢၵ်ႇမႆႉ ဢၼ်ၼဝ်ႈဝႆႉၽၢႆႇၼိုင်ႈၼၼ်ႉသေ ၶိုၼ်းမႃးတူၺ်းႁၼ်ၶိုၼ်း ၵိလေႇသႃႇရႃႇၵ ဢၼ်မိူၼ်ႁၢင်ႈတွင်ႉမႆႈသႆႈလိူတ်ႇယူႇတီႈတူဝ်ၸဝ်ႈၵဝ်ႇၼၼ်ႉသေ ၼပ်ႉယမ်ၵႂႃႇၶႃႈလႄႈၼႆၶႃႈ။ ၶႂ်ႈလၢတ်ႈၸိူင်ႉၼင်ႇၼႆ။ လႄႈသေၼမ်ႉၵႃး သင်ဝႃႈႁဝ်းမႃးထွမ်ႇငိၼ်းၸွႆး ၸွမ်းၼင်ႇလၢတ်ႈၼႄဝႆႉတီႈၼိူဝ်ၸိူဝ်းၼႆႉၼႆ ႁဝ်းလီဢဝ်တွၼ်ႈသွၼ်ဝႃႈ ႁဝ်းဢမ်ႇၵိုင်ႇလီဝႃႈ ၸဝ်ႈရႁၢၼ်းၵေႃႈ ပဵၼ်ၸဝ်ႈရႁၢၼ်းမိူၼ်ၵၼ်ၵူၺ်းၼႆသေ ဢမ်ႇထုၵ်ႇလီဝႃႈ ႁဵတ်းၽိတ်းမႅၼ်ႈၵႃႇယၵမ်ႇ ဝၸီႇၵမ်ႇၶႃႈၼေႃႈ။ ၵွပ်ႈဝႃႈ ၸဝ်ႈရႁၢၼ်းလႄႈ ၵူၼ်းသွင်ၶႅၼ် ဢၼ်ဝႃႈၼၼ်ႉ ဢၵျၢင်ႉတၢင်းယၢမ်ႈလႄႈ တၢင်းတိုဝ်းၵမ် မၼ်းဢမ်ႇမိူၼ်ၵၼ်ၼႆ ႁဝ်းလူဝ်ႇလႆႈပွင်ႇၸႂ်ဝႆႉပၼ်ႁႅင်းႁႅင်းၶႃႈ။ ဢၼ်ၸဝ်ႈရႁၢၼ်းၶဝ် ၵျၢင်ႉၵမ်လႆႈၼၼ်ႉၼႆ ၸႃႉၸိူဝ်းၵူၼ်းသွင်ၶႅၼ် ဢမ်ႇၼၼ်ၵေႃႈ ၵူၼ်းႁိူၼ်းၶမ်းၽွင်တင်းၼမ် တေဢမ်ႇၵျၢင်ႉၵမ် ယူႇၸွမ်းပိူင်ၸဝ်ႈရႁၢၼ်းၶဝ် ယူႇသဝ်းၼၼ်ႉလႆႈၼႆၵေႃႈ တေမီးၶႃႈၼေႃႈ။ ပဵၵ်ႉသမ်ႉဝႃႈ ၸဝ်ႈရႁၢၼ်း ၵၢပ်ႈပၢၼ်ယၢမ်းလဵဝ်ၼႆႉ ပဵၼ်ၸဝ်ႈရႁၢၼ်းပုထုၸၼ်ႇ ၵမ်ႈၼမ်သေတႃႉၵေႃႈ သင်ဝႃႈႁဝ်းမေႃသႂ်ႇၸႂ် ဝူၼ်ႉၶႆႈၸႂ်ထိုင် ဢရိယႃႇသင်ႇၶႃႇၸဝ်ႈၶဝ်သေ ၼပ်ႉယမ်ပေႃးၼႆၸိုင် ၵုသူဝ်ႇၽွၼ်းလီမၼ်းၵေႃႈ တေလႆႈၼမ်ယူႇၼၼ်ႉၼႆ ႁဝ်းဢမ်ႇထုၵ်ႇလီလႆႈလူင်လိုမ်းလႄႈ ႁဝ်းလူဝ်ႇလႆႈယုမ်ႇယမ်ဝႆႉ ၼၵ်းၼၵ်းၼႃၼႃၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈၸိူဝ်းဢၼ်တၵႃႇၶဝ် ၽူႈၸိူဝ်းၶဝ်ႈမႃးထွမ်ႇငိၼ်းၼႆႉ တင်းမူတ်းတင်းသဵင်ႈယူႇၼႆ ယုမ်ႇယမ်ဝႃႈ တေလႆႈတၢင်းႁူႉၼမ် တၢင်းႁၼ်ၵႂၢင်ႈၵႂႃႇ တီႈၼႂ်းပိုၼ်ႉႁူႉလွင်ႈထမ်ႇမဢွၼ်ႇၼႆႉ ဢမ်ႇၼမ်ၵေႃႈၵႄႇယူႇၼႆသေလႄႈ ယွၼ်းႁႂ်ႈၵူႈၵေႃႉလႆႈယူႇလီၵိၼ်ဝၢၼ် ၵတ်းယဵၼ်ၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၼႆ ယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ။